မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈဝတ်းဝႆႉသေဢိတ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆၶႃႈ ၼႆႉၵေႃႈ ၸဝ်ႈၼႃႈတီႈၶဝ် ၶဝ်ၵူတ်ႇထတ်းၵုမ်းတူဝ်လႆႈ တီႈပိုၼ်ႉတီႈတီႈၼိုင်ႈၼႆၶႃႈ ဢၼ်ဢဝ်ႁႅင်းၵၢၼ်ၼႃႈတီႈ ၼႃႈတႃႁၢင်ႈလီႁၢင်ႈလဝ်း ႁႅဝ်ၵေႃႈ မႃးႁဵတ်းၵၢၼ်ပေႃႉမွၵ်ႇယႃႈ မႃးၶၢႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈၵူတ်ႇထတ်း ၸွမ်းသႅင်ႇၸွမ်းလၢၼ်ႉ ၸွမ်းပိုၼ်ႉတီႈဢႅဝ်ႇလႄႇသေၵေႃႈ ၵူတ်ႇထတ်းထူပ်းႁၼ်ဝႃႈ ႁႅင်းၵၢၼ်ဢၼ်ႁဵတ်းၵၢၼ် တီႈဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼႆႉ လၢႆၵေႃႉဝႃႈႁဵတ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ်ငၢၼ်း တီႈၼႂ်းမိူင်းၸိုင်ႈထႆးလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇႁႅင်းၵၢၼ် တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တၢင်းဝီႇတီႇဢူဝ်ႇၶွၼ်ႇၾရႅၼ်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉႁႅင်းၵၢၼ်ယၢၼ်မိူင်းဝႃႈၼႆၶႃႈဢေႃႈ။ လွင်ႈတၢင်းဢၼ်တီႈပိူၼ်ႈလႆႈဢုပ်ႇဢူဝ်းၵၼ်ႁႅဝ်ၵေႃႈ ၶေႃႈတႅပ်းတတ်းမီးၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇႁၼ်ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ၼႆၶႃႈၼႃႇ။ ဢေႃႈၶႃႈ သင်ဝႃႈမီးၶေႃႈပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ၸိူင်ႉႁိုဝ်ၼႆၼၼ်ႉ ၶႃႈတေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ႁွင်ႈၵၢၼ်ၸတ်းႁႃၵၢၼ်ငၢၼ်း ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တၢင်ႇဝႆႉၵမ်းသိုဝ်ႈဝႃႈၼင်ႇၼႆ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈ လႆႈလူင်းပိုၼ်ႉတီႈၵူတ်ႇထတ်း ႁိူၼ်းလင်ၼိုင်ႈၶႃႈၼေႃႈ ဢၼ်ႁဵတ်းၵႅင်ႈပိုတ်ႇဝႃႈပဵၼ်သပႃးဝႃႈ ၼူတ်ႈဝႃႈ ႁဵတ်းၸိူင်ႉၼႆသေ တၢင်းၼႂ်းမၼ်းၼႆႉတႄႉၵေႃႈ သမ်ႉမီးလွင်ႈလၵ်ႉလွမ်ဢဝ်ၽူႈၸၢႆးႁၢင်ႈလီၼႆႉ မႃးႁဵတ်းၵၢၼ်ပေႃႉမွၵ်ႇယႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ဢၼ်မီးၸိုဝ်ႈဝႃႈ Secret Club ဢၼ်မီးဝႆႉယူႇတီႈမူႇဝၢၼ်ႈၽိမၢၼ်ႇၶျူၼ် 2 ဢိူင်ႇၽြႃးလပ်း ၸႄႈဝဵင်းမိူင်း ၸႄႈတွၼ်ႈၶွၼ်ၵႅၼ်ႇ ဝၢႆးလင်သေလႆႈသိုပ်ႇႁူႉဝႃႈ တီႈႁိူၼ်းလင်ၼၼ်ႉၼႆႉၼႆႉ မီးလွင်ႈလၵ်ႉလွမ်ၶၢႆ ၵႂၢမ်းတႆးႁဝ်းတေလႆႈဝႃႈၸိူင်ႉႁိုဝ်ၶႃႈၼႆႉ မၼ်းသမ်ႉပဵၼ်ၽူႈၸၢႆးၼၼ်ႉၶႃႈၼႃႇၼေႃႈ။ ၶႃႈတေယွၼ်းၸႂ်ႉထွႆႈၵႂၢမ်းငၢႆႈငၢႆႈ ပွင်ႇၸႂ်ငၢႆႈငၢႆႈၵူၺ်းၶႃႈၼေႃႈ ၵေႃႈၶၢႆတူဝ်ၼၼ်ႉၼေႃႈၶႃႈ။ တၢင်းၼႃႈမၼ်းၼႆႉတႄႉၵေႃႈ ၶဝ်လၢတ်ႈဝႃႈပဵၼ်လၢၼ်ႉၼူတ်ႈ ပဵၼ်လၢၼ်ႉသပႃး ႁဵတ်းၼႆၶႃႈဝႃႈၼႃႇ။ ၵူၺ်းၵႃႈဝႃႈ တၢင်းၼႂ်းမၼ်းၼႆႉတႄႉၵေႃႈ သမ်ႉလွမ်ၶၢႆပႃး ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ ၶဝ်ႈၵႂႃႇၵူတ်ႇထတ်းၼၼ်ႉၼႆႉ ပဵၼ်ႁိူၼ်းၸၼ်ႉလဵဝ် တေမီးယူႇသၢမ်ႁွင်ႈၼွၼ်းၶႃႈ။ လႆႈႁူပ်ႉႁၼ် မိူၼ်ၼင်ႇမီးၵူၼ်းမႃးသိုဝ်ႉႁေ ယဝ်ႉၵေႃႈ ဢၼ်ပဵၼ်ၽူႈၸၢႆးႁႅင်းၵၢၼ်ၼၼ်ႉၵေႃႈ လုမ်းလႃးၵၼ်ယူႇတီႈၼႂ်းႁွင်ႈ သိူဝ်ႈၶူဝ်းၵေႃႈ ဢမ်ႇသႂ်ႇၼၼ်ႉၼႃႇၼေႃႈ ပွႆႇပူၺ်ဝႆႉ ႁဵတ်းၸိူင်ႉၼႆႁေလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇႁႂ်ႈၵႂႃႇသႂ်ႇသိူဝ်ႈၶူဝ်းၵွၼ်ႇ ၼုင်ႈသိူဝ်ႈၶူဝ်းႁေ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ၸဝ်ႈၼႃႈတီႈၶဝ် ၵူတ်ႇထတ်းႁူပ်ႉထူပ်းႁၼ်ပႃး မိူၼ်ၸိူင်ႉၼင်ႇ ထူင်ယၢင် ၶွၼ်ႇတွမ်ႇၼႆႉ ထူင်ယၢင်ဢၼႃႇမႆးဝႃႈ ၼမ်ႉယႃႈတဵဝ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈသိုပ်ႇႁူႉၼၼ်ႉၼႃႇၼေႃႈ ဝႃႈ ႁိူၼ်းလင်ၼၼ်ႉၼႆႉ မၼ်းၶႂ်ႈမီးလွင်ႈလၢၵ်ႇလၢႆးဝႆႉ ႁဵတ်းၸိူင်ႉၼႆ မၼ်းမီးၵူၼ်းၶဝ်ႈၵူၼ်းဢွၵ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁဵတ်းပဵၼ်သၢႆလပ်ႉ ယဝ်ႉၵေႃႈ ႁဵတ်းၵၢၼ်တိတ်းတေႃႇၵပ်းသိုပ်ႇၵႂႃႇ ၵႂႃႇသိုဝ်ႉၵႂႃႇႁႃ ႁဵတ်းၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈၶဝ်တူၵ်းလူင်းၵၼ်လႆႈၼႆၵေႃႈ ၸဝ်ႈၼႃႈတီႈၶဝ်ၵေႃႈ မၼ်ႈၸႂ်ဝႃႈ ဢေႃႈ ပဵၼ်ၼၼ်တႄႉႁေၼႆၵေႃႈ ၸင်ႇလႆႈဢဝ် သၢၵ်ႈသေႇလၵ်းထၢၼ်မၼ်းႁေ ဢဵၼ်ႁႅင်းၸဝ်ႈၼႃႈတီႈသေလႄႈ လူင်းပိုၼ်ႉတီႈၵူတ်ႇထတ်း တီႉၺွပ်း ႁဵတ်းၼႆၶႃႈဢေႃႈ။ ၵေႃႈလႆႈႁူပ်ႉထူပ်းႁၼ် ၽူႈၸၢႆးၵူၼ်းမိူင်းလၢဝ်းၼႆႉ ဢႃႇယု 22 ထိုင် 25 ပီ သီႇၵေႃႉလႄႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢႃႇယု 23 ပီ ယဝ်ႉၵေႃႈ ပီႈၼွင်ႉၵူၼ်းထႆးၵေႃႉၼိုင်ႈ ဢႃႇယုလႆႈ 36 ပီၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် တွင်ႈထၢမ်သေ မီးၽူႈၸၢႆးၸၢဝ်းလၢဝ်းၵေႃႉၼိုင်ႈၼေႃႈ ၵေႃႈလၢတ်ႈဝႃႈ ၸႂ်ႈယဝ်ႉၶႃႈ လႆႈမႃးႁဵတ်းၵၢၼ်တီႈၼႆႈ ၶဝ်ၵေႃႈယွမ်းႁပ်ႉဝႃႈ ၶဝ်ႁဵတ်းၵၢၼ်ၸိူင်ႉၼင်ႇဝႃႈၼၼ်ႉတႄႉ ႁဵတ်းၸိူင်ႉၼႆၼေႃႈ လႆႈၶၢႆမႃးၼႆႉ ႁိုင်မွၵ်ႈ 1 လိူၼ်ၸိူဝ်းၼႆႉယဝ်ႉၼႆၶႃႈ။ ၶဝ်ၵေႃႈလႆႈငိုၼ်း မွၵ်ႈ 1000 ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ ဢိင်ၼိူဝ်ၵူၼ်းမႃးႁေ ၵူၼ်းၼမ်ၵူၼ်းဢေႇ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈ ဢၼ်တီႈသႅင်ႇလၢၼ်ႉၼၼ်ႉၼႆႉ ၶဝ်ၵေႃႈဢဝ်ၵူၼ်းၸၢႆး ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉၶႃႈ ၵူၼ်းတီႈၼႃႈတႃလီ ႁၢင်ႈလီႁၢင်ႈလဝ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၸဝ်ႈၼႃႈတီႈၼႆႉၵေႃႈ ယွၼ်းတူၺ်းဝတ်းဝႆႉၶဝ် ၵေႃႈလႆႈႁူႉဝႃႈ မၢင်ၵေႃႉၼႆႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢၼ်ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆႉ မီးႁႃႈၵေႃႉၶႃႈ လႄႈ ယူႇပူၼ်ႉ ဢူဝ်ႇဝႃႇသတႄးၼႆႉ ၼိုင်ႈၵေႃႉ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လႄႈ လွမ်ၶဝ်ႈမိူင်းၼိုင်ႈၵေႃႉၼႆႉ ပဵၼ်လၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်တူဝ်ၸိူဝ်းၶဝ် တင်းသဵင်ႈတင်းမူတ်းၶႃႈ ၵႂႃႇတီႈႁူင်းပလိၵ်ႈမိူင်းၶွၼ်ၵႅၼ်ႇႁေ ပိူဝ်ႈတႃႇတေ ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေလႄႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈႁဵတ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းၶိုၼ်းလဵဝ်ၵူၺ်း ၵုမ်းၵမ်တူဝ်လႆႈ ၵူၼ်းၼွၵ်ႈမိူင်းပႅတ်ႇၵေႃႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းၶိုင်ႈၼၼ်ႉၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ ၵူတ်ႇထတ်း မိူၼ်ၼင်ႇ ပိုၼ်ႉတီႈဢၼ်ၵူၼ်းလႄႇႁႃၶၢႆ တၢင်းၵိၼ်တၢင်းယႅမ်ႉ ၶူဝ်းၶွင် ၶၢႆၸွမ်းၼႃႈသႅင်ႇ ၼႃႈႁၢၼ်ႉ ဝႃႈသင်ဝႃႈၸိူဝ်းၼႆႉၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်သႅင်ႇလၢၼ်ႉရူဝ်ႇတီႇဝႃႈ ၶေႇပပ်ႉ ဢၢႆႉတိမ်း ၼမ်ႉမၢၵ်ႇမႆႉပၼ်ႇ ဝႃႈသင်ဝႃႈၸိူဝ်းၼႆႉႁေၼေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ယွၼ်းၵူတ်ႇထတ်းတူၺ်း ႁူပ်ႉထူပ်းလႄႈ ၵုမ်းတူဝ် ဢၼ်ပဵၼ်ၵူၼ်းၼွၵ်ႈမိူင်း ၽူႈၸၢႆးတင်းမူတ်းပႅတ်ႇၵေႃႉၶႃႈ။ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၸဵတ်းၵေႃႉ။ ၼႂ်းၼၼ်ႉ တႃႇသီႇၵေႃႉ ဢမ်ႇမီးပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ပၼ်တၢင်းၽိတ်းဝႃႈ ပဵၼ်ႁႅင်းၵၢၼ်ၶဝ်ႈမႃးယူႇၼႂ်းမိူင်းၸိုင်ႈထႆး လူၺ်ႈဢမ်ႇၸွမ်းပၵ်းပိူင်မၢႆမီႈ ယဝ်ႉၵေႃႈပဵၼ်ႁႅင်းၵၢၼ် ယဝ်ႉၵေႃႈႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ဢမ်ႇလႆႈၶႂၢင်ႉသေ ႁဵတ်းၵၢၼ်လႄႈၸိူဝ်းၼႆႉၶႃႈ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ယင်းႁူပ်ႉထူပ်းပႃး ဢၼ်ပဵၼ်ၵူၼ်းၼွၵ်ႈမိူင်း ပဵၼ်တူႇရၵီႇၼႆႉ ဢဝ်ၼႆႉႁၢမ်ႈပိုတ်ႇလၢၼ်ႉဢၢႆႉတိမ်း ၸိူင်ႉၼႆၶႃႈၼႃႇ။ ပဵၼ်ပိုတ်ႇလၢၼ်ႉဢၢႆႉတိမ်းႁေ မီးၵူၼ်းၵႂႃႇပၼ်ႁႅင်းဝႃႈသင်ဝႃႈၸိူဝ်းၼႆႉ တင်းၼမ်ႁဵတ်းၼႆဢေႃႈ။ ၵူၼ်းၵေႃႉၼႆႉၵေႃႈ ၶဝ်ႈမႃးတီႈၼႂ်းမိူင်းၸိုင်ႈထႆးၼႆႉ လူၺ်ႈဝီႇသႃႇဢႅလ်ႇ ဢၼ်ၼႆႉၼေႃႈ မီးဝႂ်ၶႂၢင်ႉႁဵတ်းၵၢၼ်ၼႆ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈပၼ်တၢင်းၽိတ်းဝႃႈ ပဵၼ်ၵူၼ်းၼွၵ်ႈမိူင်းႁဵတ်းၵၢၼ် လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၶႃႈ။ ၵုမ်းၵမ်တူဝ်ၸိူဝ်းၶဝ်တင်းပႅတ်ႇၵေႃႉၶႃႈၼေႃႈ သူင်ႇၵႂႃႇတီႈႁူင်းပလိၵ်ႈႁေလႄႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ ဢမ်ႇဝႃႈတေပဵၼ်တီႈၼႂ်းမိူင်းၵွၵ်ႇ ၵုင်းထဵပ်ႈဝႃႈ ႁိမ်းႁွမ်းဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ မိူဝ်ႈလဵဝ်ၵေႃႈ မီးပၵ်းမီးပိူင်လႄႈ မီးပေႃႇလသီႇဝႆႉ ၼင်ႇၸႅင်ႈလႅင်းဝႃႈ တေၶတ်းၸႂ်လူင်းပိုၼ်ႉတီႈ ၵူတ်ႇထတ်းၼႂ်းၼႃႈတီႈၵူႈတီႈၵူႈတၢင်းႁႄႉၼႆႉၼႃႇ။ မိူၼ်ၼင်ႇဝႃႈ ၽႂ်လႂ်တီႈႁဵတ်းဢမ်ႇၸွမ်းပၵ်းပိူင်မၢႆမီႈ ၵူၼ်းၼွၵ်ႈမိူင်းဝႃႈ ႁႅင်းၵၢၼ်ယၢၼ်မိူင်းဝႃႈသင်ဝႃႈၸိူဝ်းၼႆႉၼႆၶႃႈ လိူဝ်ႁေၼၼ်ႉၵေႃႈ ႁပ်ႉလွင်ႈတိူင်ႇလၢတ်ႈတီႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းပႃးၼႆၶႃႈဢေႃႈ။ သင်ဝႃႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႆႈႁူပ်ႉႁၼ်ဢီႈသင်လၢၵ်ႇလၢႆးဝႃႈသင်ဝႃႈၸိူဝ်းၼႆႉၼႆၵေႃႈ တိူင်ႇလၢတ်ႈလႆႈတီႈၸဝ်ႈၼႃႈတီႈၶဝ်လႆႈတႃႇသေႇႁဵတ်းၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ပိူၼ်ႈၵေႃႈၶဵင်ႈၶႅင် ၵူတ်ႇထတ်းတႄႉတႄႉဝႃႈဝႃႈယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ် သင်သိင်ႇၸိူင်ႉႁိုဝ်ၸိူင်ႉႁႃၼႆၼၼ်ႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၼင်ႇႁိုဝ်တေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။